ၸိုင် မိူင်းၸဝ်ႈၶုၼ်ၽီသီႇၸဝ်ႈ ဢၢႆႈတႃႇသႃႉၼႆႉ ႁပ်ႉဢဝ်ၶွင်ၵူၼ်းလၵ်ႉၼႆႉ ႁဵတ်းၵႂႃႇ တင်ႈတႄႇဢဝ်ဢႃႇယု 20 ပီ ထိုင်ဢႃႇယု 60 ပီ မီးၶၢဝ်းတၢင်း 40 ပီ။ ပေႃႈလဵင်ႉၶိင်းဢတ်ႉတႃႉ ၶိင်းမႃႇၼႃႉလႄႈ မႄႈလဵင်ႉပႃႈလေႃးၽႃႉဝႃႈ ဢဝ်ၶူဝ်းမႂ်းလႄႈ ႁဝ်းၵႂႃႇလႄႇမိူင်းၼိူဝ်။ ဢၢႆႈတႃႇသႃႉၵေႃႈ ပႃးဢဝ်ၶူဝ်းမၼ်းသေ ၸွမ်းလင် ပေႃႈလဵင်ႉမႄႈလဵင်ႉမၼ်းၵႂႃႇ။ လုၵ်ႉဢဝ်မိူင်းၵူၼ်းၼႆႉၵႂႃႇ ၶၢဝ်းတၢင်း 336,000 လၵ်း။ မိူဝ်းမုင်ႈႁၼ်မိူင်းလူင်မိူင်းၼိုင်ႈ ၸိုဝ်ႈဝႃႈ မိူင်းၸဝ်ႈၶုၼ်ၽီသီႇၸဝ်ႈ ပႃႇလိဝႃႈ ၸတုမႁႃႇရႃႇၸိၵႃႇ ၼႆယဝ်ႉ။ မီးသႂ်ႇၵၢင်ၵုၼ်လူင် ၼႆယဝ်ႉ။ လိူၼ်လႄႈတႃဝၼ်းၼႆႉ ၵႂႃႇတီႈမိူင်းၶဝ် ၼႆယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်။ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ပုင်ႇၺႃႉ မီးၽွၼ်းလီၵတ်းယဵၼ်ၸူဝ်ႈၸၢတ်ႈ။ ႁွတ်ႈၵႂႃႇထိုင်မိူင်းလူင် ၸတုမႁႃႇရႃႇၸိၵႃႇၼၼ်ႉယဝ်ႉ။ ႁိူၼ်းၶဝ် ႁေႃၶဝ် တမ်းၼိူဝ်လိၼ်မိူၼ်မိူင်းၵူၼ်း၊ မီးၼမ်ႉမီးၼွင် မွၵ်ႇၵုမ်ၼမ်ႉၼၢႆး သူၼ်မွၵ်ႇသူၼ်မၢၵ်ႇ မူတ်းပူၵ်ႇမူင်ႈမႅင်း မႄႈၽိုင်ႈ မူမႃမႃႉမႅဝ်း ၸဵမ်ၸိူဝ်းၼႆႉဢမ်ႇမီး။ ၽီလၢႆလၢႆ ပဵၼ်ယိင်းၼမ်ၼႃႇ 500-600 မီးၸၢႆးၽီၼိုင်ႈၵေႃႉ ႁၢင်ႈလီၼႃႇ ဢၼ်ထဝ်ႈဢမ်ႇမီး ဢႃႇယုသႅၼ်းပၢၼ် 16 မိူၼ်ၵၼ်သဵင်ႈသဵင်ႈ။ ၸၢႆးၽီၵေႃႈ ဢႃႇယု 18 ပဵင်းၵၼ်သဵင်ႈသဵင်ႈ။ ၼိူဝ်ႉၼင်ၶဝ်ၵေႃႈ ဢမ်ႇလႆႈတႃးၽွင်ႁွမ်ၼမ်ႉမၼ်း တိုၼ်းႁွမ်မႃးႁင်းမၼ်း ၶူဝ်းဢမ်ႇလႆႈသၵ်ႉ မႂ်ႇယူႇသေႇသေႇ။ တၢင်းၶႆႈရေႃးၵႃႇဢမ်ႇမီး ဢမ်ႇလႆႈၵိၼ်ယႃႈ လၢၼ်ႉၶၢႆယႃႈဢမ်ႇမီး ႁူင်းယႃဢမ်ႇမီး ယူႇလီယူႇသေႇသေႇ။ မွၵ်ႇဢၼ်မွၵ်ႇမိူင်းၶဝ်ၼၼ်ႉႁွမ်ၼႃႇ မႄႈၽိုင်ႈမႅင်းပူႇတွမ်ဢမ်ႇမီး ဢႃႇယုၶဝ်ယူႇ 500 ပီ မႃးပဵၼ်ၵဝ်ႈလၢၼ်ႉမီးမိူင်းၵူၼ်း ပႃႇႁဵဝ်ႈသုတ်ႉၸၢၼ်ႇဢမ်ႇမီး။ ပေႃးဢႃႇယုၶဝ်တဵမ် 500 ပီယဝ်ႉ ပေႃးတေတၢႆ ၼိူဝ်တူဝ်ၶဝ်ၼၼ်ႉမႆႈမႃး ၶဝ်ႁူႉဝႃႈ ဝၼ်းၼႆႉတၢႆယဝ်ႉ။ ဢၼုၽၢၼ်ႇၽီၶဝ်ၼၼ်ႉ ၽၢၼ်ႇဢဝ်တူဝ်ၶဝ်လဵၵ်ႉလူင်းတၢၼ်ႇမႄႈၽိုင်ႈမႅင်းမူၼ်းသေ တၢႆႁၢႆလႆၵႂႃႇယဝ်ႉ။ ဢၢႆတူႇဢၢႆၼဝ်ႈဢမ်ႇမီး။ ဢၢႆႈတႃႇသႃႉမႃးယူႇမိူင်းၼႆႉ မူၼ်ႈသိူဝ်းၼႃႇ ဝႃႈႁင်းပေႃႈလဵင်ႉမႄႈလဵင်ႉဝႃႈ ႁဝ်းယူႇႁိုင်ႁိုင်ၶႃႈၼေႃႈ ဝႃႈၼႆ။ ပေႃႈလဵင်ႉမႄႈလဵင်ႉဝႃႈ ဢမ်ႇလႆႈ ဢဝ်ၶူဝ်းမႂ်းလႄႈ ၵႂႃႇထႅင်ႈယဝ်ႉ။ မိူင်းၶုၼ်ၽီ 33 ၸဝ်ႈ ၽွမ်ႉၵၼ်ၽွင်းငမ်း။ ဢၢႆႈတႃႇသႃႉ ဢဝ်ၶူဝ်းၵွပ်ႇလင်သေ ၸွမ်းပေႃႈလဵင်ႉမႄႈလဵင်ႉမၼ်းၵႂႃႇ လုၵ်ႉဢဝ်မိူင်းၶုၼ်ၽီသီႇၸဝ်ႈၼႆႉၵႂႃႇတၢင်းႁွင်ႇ ပွင်ႇဝႃႈၵႂႃႇတၢင်းၼိူဝ် 336,000 လၵ်း။ မိူဝ်းမုင်ႈႁၼ်ထႅင်ႈမိူင်းၼိုင်ႈ မီးၼိူဝ်ၵုၼ်လိၼ်လူင်တီႈသုတ်း မီးၶုၼ်ၽီ 33 ၸဝ်ႈ ၽွမ်ႉၵၼ်ၽွင်းငမ်း ပႃႇလိဝႃႈ တႃႇဝတိင်ႇသႃႇ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်။ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ပုင်ႇၺႃႉ မီးၽွၼ်းလီ ၵတ်းယဵၼ်ၸူဝ်ႈၸၢတ်ႈ။ ႁွတ်ႈၵႂႃႇမိူင်းလူင်ၶုၼ်ၽီ 33 ၸဝ်ႈယဝ်ႉ။ မိူင်းလူင်လုၵ်ႈၼႆႉ မီးၸွမ်လိၼ်လူင်တီႈသုတ်း ဢမ်ႇမီးလိူၼ် ဢမ်ႇမီးတႃဝၼ်း။ ဢဝ်ဢၼုၽၢၼ်ႇၽီၶဝ်ႁိူဝ်ႈလႅင်း ၵၢင်ၶိုၼ်းၵၢင်ဝၼ်း လႅင်းမိူၼ်ၵၼ်ယဝ်ႉ။ ႁေႃႁိူၼ်းၶဝ်ၵေႃႈ တမ်းၼိူဝ်လိၼ်ၵူၺ်း ဢမ်ႇလႆႈဢဝ်မိုဝ်းဢဝ်ၶိူင်ႈႁဵတ်း မိူၼ်ၼင်ႇမိူင်းၵူၼ်း။ ဢဝ်တႃႇၼႃႉ ၵၢမ်ႇဢၼ်ၶဝ်ႁဵတ်းဝႆႉတီႈမိူင်းၵူၼ်းသေ ၽၢၼ်ႇႁဵတ်းပၼ် မီးၼမ်ႉၼွင် မီးသူၼ်မွၵ်ႇ သူၼ်မၢၵ်ႇ။ မၢၵ်ႇၼႆႉပဵၼ်ၶွင်ၵိၼ်ၶဝ် ၼိုင်ႈဝၼ်းၶဝ်ၵိၼ်ၼိုင်ႈလုၵ်ႈတၢၼ်ႇမၢၵ်ႇၼႃႉ။ ဢမ်ႇမီးၶီႈမီးယူဝ်ႈ ပဵၼ်ယိင်းၽီၼမ်ၼႃႇ။ ယိင်းၽီ 500-600 မီးၸၢႆးၽီၼိုင်ႈၵေႃႉ။ ၼၢင်းဝိသႃႇၶႃႇလႄႈ ၵူၼ်းမိူင်းသႃႇဝတ်ႉထိၶဝ် မီးတဵမ်ယူႇသဵင်ႈယဝ်ႉ။ မီးသႃလႃးလူင်သုထမႃႇ ယႂ်ႇၼႃႇ ၵႂၢင်ႈၼႃႇ။ ပေႃး 8 ၶမ်ႈလပ်းမူၼ်း မိူင်းၽီၼၼ်ႉ ၽီၸၼ်ႉယႃႇမႃႇ ဢၼႃႇထပိၼ်ႇတိၵႃႇ ၸဵမ်ၸိူဝ်းၼႆႉၵေႃႈမႃး။ ၽီၸၼ်ႉၸတုမႁႃႇရႃႇၸိၵႃႇ ၸဝ်ႈပိမ်ႇပိသႃႇရႃႉ ႁွင်ႉလေႃးၵတိတ်ႉသ ၽူႈပဵၼ်ထမ်ႇမၵထိၵႃႉၵေႃႈမႃး ႁွင်ႉဝႃႈ ပဵၼ်ပၢင်ထၢမ်တွပ်ႇထမ်းၸဝ်ႈ လီမူၼ်ႈလီသိူဝ်းၼႃႇယဝ်ႉ လၢတ်ႈဢမ်ႇလႆႈယဝ်ႉ။ ဢႃႇယုၶဝ် 1000 ပီမိူင်းၶဝ် ပဵၼ် 30 လၢၼ်ႉပီမိူင်းၵူၼ်း။ မိူင်းႁိူဝ်ႈႁိူင်းပၢင်ၵတ်းယဵၼ် ဢၢႆႈတႃႇသႃႉ လႆႈမႃးႁၼ်မိူင်းၼႆႉ သမ်ႉမူၼ်ႈသိူဝ်းလိူဝ်မိူင်းၸတုမႁႃႇရႃႇၸိၵႃႇ ဢမ်ႇၶႂ်ႈၽၢတ်ႇၶႂ်ႈယၢၼ်ယဝ်ႉ။ ပေႃႈလဵင်ႉမႄႈလဵင်ႉသမ်ႉဝႃႈ ဢဝ်ၶူဝ်းမႂ်းလႄႈ ၵႂႃႇထႅင်ႈ။ ဢၢႆႈတႃႇသႃႉၵေႃႈ ပိူၵ်ႇပုၵ်ႉၶူဝ်းမၼ်း ၸွမ်းလင်ပေႃႈလဵင်ႉမႄႈလဵင်ႉမၼ်း ၵႂႃႇထႅင်ႈယဝ်ႉ။ တၢင်းၵႆမိူၼ်ဢၼ်လၢတ်ႈမႃးယဝ်ႉ။ ၵႂႃႇၼႂ်းၵၢင်ႁၢဝ်ဢႃႇၵႃႇသ ဢမ်ႇမီးလိၼ် ၵႂႃႇမုင်ႈႁၼ်မိူင်းလူင်မိူင်းၼိုင်ႈ ၶိုဝ်ႈဝႃႈ မိူင်းႁိူဝ်ႈႁိူင်းပၢင်ၵတ်းယဵၼ် ယႃႇမႃႇ ၼႆယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်။ ပႆၸွမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ပုင်ႇၺႃႉ မီးၽွၼ်းလီ ၵတ်းယဵၼ်ၸူဝ်ႈၸၢတ်ႈ။ ႁွတ်ႈၵႂႃႇမိူင်းႁိူဝ်ႈႁိူင်းပၢင်ၵတ်းယဵၼ် ပႃႇလိဝႃႈ ယႃႇမႃႇယဝ်ႉ။ ၼႂ်းမိူင်းၼႆႉၵေႃႈ မိူၼ်မိူင်းၶုၼ်ၽီသီႇၸဝ်ႈ မိူင်းၶုၼ်ၽီ 33 ၸဝ်ႈ ၸိူဝ်းၼၼ်ႉၼင်ႇၵဝ်ႇ။ လႆႈႁၼ်ၺႃး သထေးဢၼႃႇထပိၼ်ႇထိၵႃႇလႄႈ ၵူၼ်းမိူင်းသႃႇဝတ်ႉထိ ယိင်း 14-15 လၢၼ်ႉ ၸၢႆး 2-3 သႅၼ် မႃးယူႇလီမူၼ်ႈသိူဝ်းၼႃႇ။ ဢၢႆႈတႃႇသႃႉ ဢမ်ႇၶႂ်ႈၽၢတ်ႇၶႂ်ႈယၢၼ်။ ဢႃႇယုၶဝ် 2000 ပီမိူင်းၶဝ် မႃးပဵၼ် 144 လၢၼ်ႉပီမိူင်းၵူၼ်းယဝ်ႉ။ ပေႃႈလဵင်ႉမႄႈလဵင်ႉဝႃႈ ဢဝ်ၶူဝ်းမႂ်းလႄႈ ႁဝ်းၵႂႃႇထႅင်ႈ။ ဢၢႆႈတႃႇသႃႉၵေႃႈ ဢဝ်ၶူဝ်းမၼ်းသေ ၸွမ်းလင်ပေႃႈလဵင်ႉမႄႈလဵင်ႉမၼ်း ၵႂႃႇထႅင်ႈယဝ်ႉ။ မိူင်းလီႁူမ်ၸူမ်းၼႃႇ။ လုၵ်ႉဢဝ်မိူင်းယႃႇမႃႇၼႆႉၵႂႃႇ တၢင်းၵႆ မီးမွၵ်ႈဢၼ်လၢတ်ႈမႃးၼၼ်ႉယဝ်ႉ။ ၵႂႃႇမုင်ႈႁၼ်ထႅင်ႈ မိူင်းလူင်လုၵ်ႈၼိုင်ႈ ၸိုဝ်ႈဝႃႈ မိူင်းလီႁူမ်ၸူမ်းၼႃႇ ပႃႇလိဝႃႈ တုသိတႃႇ ၼႆယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်။ ပႆၸွမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ပုင်ႇၺႃႉ မီးၽွၼ်းလီ ၵတ်းယဵၼ်ၸူဝ်ႈၸၢတ်ႈ။ ႁွတ်ႈၵႂႃႇမိူင်းႁူမ်ၸူမ်းၼႃႇယဝ်ႉ။ ၼႂ်းမိူင်းၼႆႉ ႁေႃၶဝ် ႁိူၼ်းၶဝ် တမ်းၼိူဝ်ဢႃႇၵႃႇသ။ ႁေႃႁိူၼ်းၶဝ်ၼၼ်ႉ ဢမ်ႇလႆႈႁဵတ်းႁင်းၵူၺ်း။ ၵၢမ်ႇဢၼ်ၶဝ်ႁဵတ်းသၢင်ႈဝႆႉ ၽၢၼ်ႇႁဵတ်းပဵၼ်မႃးယဝ်ႉ။ တၢင်းၵိၼ်ၶဝ်ႁွင်ႉဝႃႈ ၵမ်ႇမႃႇႁႃႇရ ၵၢမ်ႇပဵၼ်ဢႃႇႁၢၼ် ပဵၼ်တၢင်းၵိၼ်ၶဝ်။ ၵမ်းၼိုင်ႈ ဝိၺ်ႇၺႃႇႁႃႇရ ဝိၺ်ႇၺၢၼ်ႇပဵၼ်ဢႃႇႁၢၼ် ၼႆယဝ်ႉ။ မႄႈၵိူတ်ႇပုတ်ႉထၸဝ်ႈ ၸိုဝ်ႈဝႃႈ သီႇရိမႁႃႇမႃႇယႃႇၼၼ်ႉ ပဵၼ်ၶုၼ်ၽီ ၸၢႆးၽီ မီးယူႇၼႂ်းမိူင်းၼႆႉ။ ယိင်းၽီလႄႈ ၸၢႆးၽီ ၼႂ်းမိူင်းၼႆႉ တင်းၼမ်ဢေႇၼႆၵေႃႈ မိူၼ်ဢၼ်လၢတ်ႈမႃးၼၼ်ႉယဝ်ႉ။ တၢင်းမူၼ်ႈသိူဝ်းၼႆႉတႄႉ လိူဝ်သေ မိူင်းဢၼ်လၢတ်ႈမႃးၼၼ်ႉယဝ်ႉ။ ဢႃႇယုၶဝ်ယူႇ 4000 ပီမိူင်းၶဝ် မႃးပဵၼ် 376 လၢၼ်ႉပီမိူင်းၵူၼ်း။ ဢၢႆႈတႃႇသႃႉဝႃႈ မူၼ်ႈၼႃႇ မူၼ်ႈၼႃႇ ဢမ်ႇၶႂ်ႈၵႂႃႇတၢင်းလႂ်ယဝ်ႉ။ မိူင်းၶႂ်ႈလႆႈသင်ၵေႃႈ ၽၢၼ်ႇဢဝ်။ ပေႃႈလဵင်ႉမႄႈလဵင်ႉဝႃႈ ၵႂႃႇ ၵႂႃႇ ဢၢႆႈတႃႇသႃႉ ၵႂႃႇတၢင်းၼႃႈထႅင်ႈ။ ဢၢႆႈတႃႇသႃႉၵေႃႈ လူၵ်ႉလူၵ်ႉၵႂႃႇၸွမ်းလင် ပေႃႈလဵင်ႉမႄႈလဵင်ႉမၼ်း။ လုၵ်ႉဢဝ်မိူင်းတုသိတႃႇၼႆႉၵႂႃႇ တၢင်းႁွင်ႇ ပွင်ႇဝႃႈတၢင်းၼိူဝ် ၵႂႃႇၼႂ်းဢႃႇၵႃႇသၵၢင်ႁၢဝ် တၢင်းၵႆမိူၼ်ဢၼ်လၢတ်ႈမႃးၼၼ်ႉယဝ်ႉ။ ၵႂႃႇႁၼ်ထႅင်ႈမိူင်းလူင်မိူင်းၼိုင်ႈ မီးယူႇၼႂ်းဢႃႇၵႃႇသ ၸိုဝ်ႈဝႃႈ ၶႂ်ႈလႆႈသင်ၵေႃႈ ၽၢၼ်ဢဝ်၊ ဢဝ်ဢၼုၽၢၼ်ႇတူဝ်ၵဝ်ႇ ၽၢၼ်ႇႁဵတ်းဢဝ်။ ပႃႇလိဝႃႈ ၼိမ်ႇမႃႇရတိ ၼႆယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ပုင်ႇၺႃႉ မီးၽွၼ်းလီၵတ်းယဵၼ် ၸူဝ်ႈၸၢတ်ႈ။ ႁွတ်ႈၵႂႃႇမိူင်း ၶႂ်ႈလႆႈသင်ၵေႃႈ ၽၢၼ်ႇဢဝ်ၼႆယဝ်ႉ။ ၼႂ်းမိူင်းၼႆႉၵေႃႈ မိူၼ်ၼင်ႇမိူင်းဢၼ်လၢတ်ႈမႃးၼၼ်ႉၼင်ႇၵဝ်ႇ။ ဢႃႇယုၶဝ်ယူႇ 8000 ပီမိူင်းၶဝ် မႃးပဵၼ် 2304 လၢၼ်ႉပီမိူင်းၵူၼ်း။ ပေႃးၵႂႃႇႁၼ်မိူင်းၼႆႉယဝ်ႉ ဢၢႆႈတႃႇသႃႉဝႃႈ ဢူဝ်း မူၼ်ႈၼႃႇ မူၼ်ႈၼႃႇ၊ ၶႂ်ႈယူႇႁိုင်ႁိုင်ၶႃႈ ဝႃႈၼႆႁင်းပေႃႈလဵင်ႉမႄႈလဵင်ႉမၼ်း။ ပေႃႈလဵင်ႉမႄႈလဵင်ႉဝႃႈ ဢမ်ႇလႆႈ ဢမ်ႇလႆႈ၊ ဢဝ်ၶူဝ်းမႂ်းလႄႈ ၵႂႃႇထႅင်ႈ ဝႃႈၼႆ။ ဢၢႆႈတႃႇသႃႉၵေႃႈ ပိူဝ်ႉၶူဝ်းမၼ်းသေ ၸွမ်းလင်ပေႃႈလဵင်ႉမႄႈလဵင်ႉမၼ်း ၵႂႃႇထႅင်ႈယဝ်ႉ။ မိူင်းႁဝ်းၶႂ်ႈလႆႈသင်ၵေႃႈ ပိူၼ်ႈၽၢၼ်ႇပၼ်။ ပေႃႈလဵင်ႉမႄႈလဵင်ႉ ဢွၼ်ဢဝ်ဢၢႆႈတႃႇသႃႉ သိုပ်ႇၶၢဝ်းတၢင်းၵႂႃႇထႅင်ႈ၊ ၵႂႃႇၼႂ်းဢႃႇၵႃႇသ တၢင်းၵႆ မွၵ်ႈဢၼ်လၢတ်ႈမႃးၼၼ်ႉယဝ်ႉ။ ၵႂႃႇမုင်ႈႁၼ်ထႅင်ႈ မိူင်းလူင်မိူင်းၼိုင်ႈ ၸိုဝ်ႈဝႃႈ ႁဝ်းလူဝ်ႇသင်ၵေႃႈ ပိူၼ်ႈၽၢၼ်ႇႁဵတ်းပၼ်၊ ပႃႇလိဝႃႈ ပရၼိမ်ႇမိတဝတ်ႉသဝတိ ၼႆယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢပုင်ႇၺႃႉ ဢမ်ႇမီးၽွၼ်းလီလႆႈ ၵိူတ်ႇမႂ်ႇ။ ႁွတ်ႈၵႂႃႇမိူင်းႁဝ်းလူဝ်ႇသင်ၵေႃႈ ပိူၼ်ႈၽၢၼ်ႇႁဵတ်းပၼ်ၼႆယဝ်ႉ။ ၼႂ်းမိူင်းၼႆႉၵေႃႈ မိူၼ်မိူင်းဢၼ်လၢတ်ႈမႃးၸိူဝ်းၼၼ်ႉယဝ်ႉ။ ဢႃႇယုၶဝ်ယူႇ 16000 ပီမိူင်းၶဝ် မႃးပဵၼ် 9116 လၢၼ်ႉပီမိူင်းၵူၼ်းယဝ်ႉ။ ဢႃႇရမ်ႇမၼ ၵႃႇမၽီ ၼႂ်းမိူင်းၽီႁူၵ်းၸၼ်ႉၼၼ်ႉ ပဵၼ်ႁိုဝ်။ သ တႃ ၼႆႉ ၵႃႇမၶဝ်မိူၼ်ၵူၼ်း၊ ယႃႇတု ၵွတ်ႇၼီ၊ ၼိမ်ႇပ ယုမ်ႉၸူးၼႃႈၶဝ်ၼူၼ်း ၵႃႇမၵိလေႇသႃႇ ႁၢႆပႅတ်ႈၵမ်းလဵဝ်။ ၶေႃႈသပ်းလႅင်း ၸတုမႁႃႇရႃႇၸိၵႃႇလႄႈ တႃႇဝတိင်ႇသႃႇ ယိင်းၸၢႆး ၼွၼ်းၸွမ်းၵၼ်မိူၼ်ၵူၼ်း၊ ၵူၺ်းၵႃႈ ဢမ်ႇမီးဢုတုၸိူင်ႉၼင်ႇၵူၼ်း။ ယႃႇမႃႇလႄႈ တုသိတႃႇ ၵွတ်ႇၸုပ်ႇၼူမ်ၵၼ်သေ ဢႃႇရမ်ႇမၼ ၵႃႇမၵိလေႇသႃႇၶဝ် ယဝ်ႉတူဝ်ႈၵမ်းလဵဝ်။ ၼိမ်ႇမႃႇရတီႇလႄႈ ပရၼိမ်ႇမိတဝတ်ႉသဝတီႇ ယုမ်ႉတေႃႇၵၼ်ၵူၺ်းၵေႃႈ ဢႃႇရမ်ႇမၼ ၵႃႇမၵိလေႇသႃႇ ႁၢႆယဝ်ႉ။ မိူင်းသၢင် ၸၼ်ႉပထမၸၢၼ်ႇ။ ပေႃႈလဵင်ႉမႄႈလဵင်ႉ ဢၢႆႈတႃႇသႃႉၼၼ်ႉ မႃးပိၼ်ႇၸိုဝ်ႈမႂ်ႇဝႃႈ ရူႇပတၼ်ႇႁႃႇ။ ဢၢႆႈတႃႇသႃႉၼၼ်ႉၵေႃႈ ပိၼ်ႇၸိုဝ်ႈဝႃႈ ဢၢႆႈၶႃႈရူႇပတၼ်ႇႁႃႇ ဝႃႈၼႆ။ ပေႃႈလဵင်ႉမႄႈလဵင်ႉဝႃႈ ဢၢႆႈၶႃႈ ဢဝ်ၶူဝ်းမႂ်းလႄႈ ႁဝ်းၵႂႃႇလႄႇမိူင်းရူႇပ သီႇၸၼ်ႉ 11 ၽူႇမိ ဝႃႈၼႆ။ ဢၢႆႈၶႃႈဝႃႈ ၵႆၼႃႇယူႇ ယူႇၸၼႃႇပဵၼ် 558,000 ႁိုဝ်ၼႃႇ ဢမ်ႇၵႂႃႇလႆႈၶႃႈ။ ပေႃႈလဵင်ႉမႄႈလဵင်ႉဝႃႈ ဢမ်ႇႁိုဝ်ႉ၊ ႁဝ်းၶီႇႁိူဝ်းမိၼ်လေႃးၵီႇဢၽိၺ်ႇၺၢၼ်ႇၵႂႃႇဢဝ်ဢိူဝ်ႈ။ ဢၢႆႈရူႇပတၼ်ႇႁႃႇတႃႇသႃႇ ဢၢႆႈၶႃႈရူႇပတၼ်ႇႁႃႇ သိူဝ်းၼႃႇ။ ဢဝ်ၶူဝ်းမၼ်းသေ ၶိုၼ်ႈၶီႇၶိူင်ႈမိၼ်လေႃးၵီႇဢၽိၺ်ႇၺၢၼ်ႇ မိၼ်ၶိုၼ်ႈၵႂႃႇၼႂ်းဢႃႇၵႃႇသ လုၵ်ႉဢဝ်မိူင်းပရၼိမ်ႇမိတဝတ်ႉသဝတီႇ ၼႆႉၶိုၼ်ႈၵႂႃႇ 55,80,000 ယူႇသၼႃႇ ၵႂႃႇမုင်ႈႁၼ်မိူင်းသၢင်ရူႇပ ၸၼ်ႉပထမၸၼ်ႉ မီးသၢမ်ဝဵင်း တမ်းယႂ်ႇပဵင်းၵၼ်ယူႇ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတမီးဢမ်ႇႁၼ် ပႆၸွမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၽူဝ်ဢၼိၸ်ႉၸႃႇ မီးတၢင်းၵတ်းယဵၼ်ယူႇၸူဝ်ႈၸၢတ်ႈ ႁွတ်ႈၸႂ်ၼႂ်းဝဵင်း ပရႁမပရိသတ်ႉၸႃႇ ဝဵင်းၶုၼ်သၢင်လဵၵ်ႉဢွၼ်ႇ။ ဢၢႆႈရူႇပတၼ်ႇႁႃႇတႃႇသႃႇႁၼ်ဝဵင်းၼႆႉ ၵူၼ်းၸၢႆးၵေႃႈဢမ်ႇၸႂ်ႈ ယိင်းၵေႃႈဢမ်ႇၸႂ်ႈ ဢမ်ႇဢုပ်ႇဢမ်ႇလၢတ်ႈတေႃႇၵၼ် ၵမ်ႈၽွင်ႈၵူမ်ႈႁူဝ်ပုၵ်းၼႃႈသေဝႃႈ ယၢင်ႈယဝ်ႉ ယၢင်ႈယဝ်ႉ ၵႂႃႇၵႂႃႇမႃးမႃးယူႇၼႂ်းၵၢင်ႁၢဝ်ဢႃႇၵႃႇသ ၵမ်ႈၽွင်ႈသမ်ႉဝႃႈ ၼင်ႈယဝ်ႉ ၼင်ႈယဝ်ႉ ၼွၼ်းယဝ်ႉ ၼွၼ်းယဝ်ႉ ဢမ်ႇတူင်ႉဢမ်ႇၼိုင် ၵမ်ႈၽွင်ႈၼင်ႈသေတူၺ်းပုမ်ပွင်းယဝ်ႉ ဝႅပ်ႇယဝ်ႉ ၵမ်ႈၽွင်ႈတူၺ်းလူမ်းတီႈၵူႈလင် ၶဝ်ႈယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ဢွၵ်ႇယဝ်ႉ ၽႂ်ဢမ်ႇလၢတ်ႈၵႂၢမ်းတေႃႇၽႂ် ၼင်ႈသေ ၸုၵ်းသေ ပုၵ်းၼႃႈပုၵ်းတႃ ယူႇယဵၼ်ယူႇႁင်းၽႂ်ႁင်းမၼ်း တုၵ်ႉၶဢမ်ႇမီး သုၶဢမ်ႇမီး ဢႃႇယုၶဝ်ၵမ်ႇၽႃႇၼိုင်ႈသၢမ်ပုၼ်ႈယူႇၼိုင်ႈပုၼ်ႈ သမ်ႉသိုပ်ႇၵႂႃႇထႅင်ႈဝဵင်းလူင် ပုရေႃးႁိတ်ႈ ဝဵင်းၽူင်းမိူင်းပုရေႃးႁိတ်ႈ ဝဵင်းၼႆႉၵေႃႈမိူၼ်ၵၼ်တင်းမိူင်းဢၼ်လၢတ်ႈမႃးၼၼ်ႉယဝ်ႉ။ ဢႃႇယုၶဝ်ယူႇၶိုင်ႈၵမ်ႇၽႃႇယဝ်ႉ သမ်ႉသိုပ်ႇၵႂႃႇထႅင်ႈ မိူင်းမႁႃႇပရႁမ ဝဵင်းၶုၼ်သၢင်လူင် ၼႂ်းဝဵင်းၼႆႉၵေႃႈ မိူၼ်ၼင်ႇဢၼ်လၢတ်ႈမႃးၼႆႉၼင်ႇၵဝ်ႇ ဢႃႇယုၶဝ်ယူႇၼိုင်ႈၵမ်ႇၽႃႇယဝ်ႉ။ မိူင်းသၢင်ၸၼ်ႉတုတိယၸၼ်ႉ ပေႃႈလဵင်ႉမႄႈလဵင်ႉဝႃႈ ဢဝ်ၶူဝ်းမႂ်းၶိုၼ်ႈၶိူင်ႈမိၼ်လေႃးၵီႇဢၽိၺ်ႇၺၢၼ်ႇ ၵႂႃႇတီႈၸၼ်ႉတုတိယၸၼ်ႉ ဝႃႈၼႆ။ ဢၢႆႈတႃႇသႃႇၵေႃႈ ၶိုၼ်ႈၸွမ်းပေႃႈလဵင်ႉမႄႈလဵင်ႉသေ မိၼ်ၵႂႃႇၼႂ်းဢႃႇၵႃႇသ တၢင်းၵႆ 55,80,000 ယူႇသၼႃႇ ၵႂႃႇမုင်ႈႁၼ်မိူင်းတုတိယၸၼ်ႉ မီးသၢမ်ဝဵင်းၶပ်ႉတၢမ်းပဵင်းၵၼ် ၵႂႃႇၶဝ်ႈၽၵ်းတူသၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတမီးဢမ်ႇႁၼ် ပႆၸွမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢၼိၸ်ႉၸႃႇ မီးၽွၼ်းလီၵတ်းယဵၼ်ၸူဝ်ႈၸၢတ်ႈ ႁွတ်ႈၽႅဝ်ၵႂႃႇမိူင်းသၢင် ငဝ်းသီလဵၵ်ႉဢွၼ်ႇ ပႃႇလိဝႃႈ ပရိတႃႇၽႃႇ ဝႃႈၼႆယဝ်ႉ။ ၵမ်ႈၽွင်ႈပုၵ်းႁူဝ်သုမ်ႇၼႃႈသေ တူၺ်းလင်တိၼ်သေ ယၢင်ႈယဝ်ႉ ယၢင်ႈယဝ်ႉၼႆ ၵမ်ႈၽွင်ႈသမ်ႉ ၸုၵ်းသေ ၸုၵ်းယဝ်ႉ ၸုၵ်းယဝ်ႉယူႇ ၵမ်ႈၽွင်ႈၼင်ႈယဝ်ႉ ၼင်ႈယဝ်ႉ ၼင်ႈယူႇ ၼွၼ်းယူႇ လူမ်းၶဝ်ႈၵေႃႈတွင်းၸွမ်း လူမ်းဢွၵ်ႇၵေႃႈတွင်းၸွမ်း ဢမ်ႇတူင်ႉဢမ်ႇၼိုင် ဢမ်ႇဢုပ်ႇၵၼ် ယဵၼ်ယူႇ မိူၼ်ဢမ်ႇမီးၽႂ်ၼၼ်ႉယဝ်ႉ။ ဢႃႇယုၶဝ်ယူႇသွင်ၵမ်ႇၽႃႇ သမ်ႉၵႂႃႇၶဝ်ႈထႅင်ႈဝဵင်းၵၢင် ၸိုဝ်ႈဝႃႈ ငဝ်းသီဢမ်ႇမီးတီႈတႅတ်ႈ ပႃႇလိဝႃႈ ဢပ်ႉပၼႃႇၽႃႇ ၼႆယဝ်ႉ။ ဝဵင်းၼႆႉၵေႃႈ မိူၼ်ဢၼ်လၢတ်ႈမႃးၼၼ်ႉၼင်ႇၵဝ်ႇ ဢႃႇယုၶဝ်ယူႇသီႇၵမ်ႇၽႃႇ သမ်ႉၵႂႃႇၶဝ်ႈထႅင်ႈဝဵင်းထီႉသၢမ် ၸိုဝ်ႈဝႃႈ ငဝ်းသီႁိူဝ်ႈမၢပ်ႈႁိူဝ်ႈမၢပ်ႈ ပႃႇလိဝႃႈ ဢႃႇၽတ်ႉသရႃႇ။ ၼႂ်းမိူင်းၼႆႉၵေႃႈ မိူၼ်ဢၼ်ဝႃႈမႃးၼၼ်ႉယဝ်ႉ ဢႃႇယုၶဝ်ယူႇႁူၵ်းၵမ်ႇၽႃႇယဝ်ႉ။ မိူင်းသၢင်တတိယၸၼ်ႉ သမ်ႉယူႇတီႈမိူင်းၼႆႉသေ ၶိုၼ်ႈ ၶိုၼ်ႈၶီႇၶိူင်ႈမိၼ် ဢၽိၺ်ႇၺၢၼ်ႇ လေႃးၵီႇ တတိယၸၢတ်ႈ ၶိုၼ်ႈၵႂႃႇၼႂ်းၵၢင်ႁၢဝ် ဢႃႇၵႃႇသ တၢင်းၵႆ မိူၼ်ဢၼ်လၢတ်ႈမႃးယဝ်ႉ။ သမ်ႉၵႂႃႇမုင်ႈႁၼ် မိူင်းလူင်တတိယၸၢတ်ႈ မီးသီႇဝဵင်း ယူႇတၢမ်းၵၼ်။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈ တၢႆၵိူတ်ႇ တႆႇၶူဝ်ဢၼိၸ်ႉၸႃႇ မီးၽွၼ်းလီ ၵတ်းယဵၼ်ၸူဝ်ႈၸၢတ်ႈ။ ႁွတ်ႈၵႂႃႇၼႂ်းဝဵင်းပရိတ်ႉတႃႇသုၽႃႇ မီးငဝ်းသီ ႁၢင်ႈလီလဵၵ်ႉဢွၼ်ႇ။ မိူင်းၼႆႉၵေႃႈ မိူၼ်ဢၼ်လၢတ်ႈမႃးၼၼ်ႉယဝ်ႉ။ ဢႃႇယုၶဝ်ယူႇ 16 ၵမ်ႇၽႃႇယဝ်ႉ။ သမ်ႉၵႂႃႇၶဝ်ႈထႅင်ႈဝဵင်းၵၢင် ၸိုဝ်ႈဝႃႈ ဢပ်ႉပၼႃႇသုၽႃႇ မီးငဝ်းသီႁၢင်ႈလီ ဢမ်ႇၸၢင်ႈတႅၵ်ႈလႆႈ။ ဢႃႇယုၶဝ်ယူႇ 32 ၵမ်ႇၽႃႇယဝ်ႉ။ သမ်ႉၵႂႃႇၶဝ်ႈဝဵင်းတီႈသၢမ် ၸိုဝ်ႈဝႃႈ သုၽၵိၼ်ႁႃ မီးငဝ်းသီလေႃးလေး ၼႆယဝ်ႉ။ မိူင်းၼႆႉၵေႃႈ မိူၼ်မိူင်းဢၼ်လၢတ်ႈမႃးၼၼ်ႉၼင်ႇၵဝ်ႇ။ ဢႃႇယုၶဝ် 64 ၵမ်ႇၽႃႇယဝ်ႉ။ မိူင်းသၢင် ၸတုတ်ႉထၸၢတ်ႈ သမ်ႉယူႇမိူင်းၼႆႉသေ ၶိုၼ်ႈၶီႇၼင်ႈၼိူဝ်ၶိူင်ႈမိၼ် ၸတုတ်ႉထၸၢတ်ႈ လေႃးၵီႇဢၽိၺ်ႇၺၢၼ်ႇ မိၼ်ၶိုၼ်ႈၵၢင်ႁၢဝ်ၵႂႃႇ တၢင်းၵႆပဵင်းဢၼ်လၢတ်ႈမႃးၼၼ်ႉယဝ်ႉ။ ၵႂႃႇမုင်ႈႁၼ်ထႅင်ႈ မိူင်းလူင်မိူင်းၼိုင်ႈ တမ်းယူႇၵူၺ်းမၼ်းၼႂ်းၵၢင်ႁၢဝ် ၸိုဝ်ႈဝႃႈ မိူင်းၵၢင်ႁၢဝ် ပႃႇလိဝႃႈ ဝေႇႁပ်ႉၽလ ၼႆယဝ်ႉ။ မိူင်းၼႆႉ မိူၼ်မိူင်းဢၼ်လၢတ်ႈမႃးၼၼ်ႉယဝ်ႉ။ ဢႃႇယုၶဝ်ယူႇ 500 ၵမ်ႇၽႃႇယဝ်ႉ။ သမ်ႉသိုပ်ႇၶိုၼ်ႈၶိူင်ႈမိၼ် မိၼ်ၵႂႃႇၼႂ်းၵၢင်ႁၢဝ် ၵႆတၢၼ်ႇဢၼ်ပူၼ်ႉမႃးၼၼ်ႉၼင်ႇၵဝ်ႇ။ ၵႂႃႇမုင်ႈႁၼ်ထႅင်ႈဝဵင်းလူင်ဝဵင်းၼိုင်ႈ ၸိုဝ်ႈဝဵင်း ဢမ်ႇမီးသၺ်ႇၺႃႇတွင်း ဢမ်ႇမီးဝိၺ်ႇၺၢၼ်ႇႁူႉၸဵတ်းပိူင် ႁွင်ႉဝႃႈ ဢသၺ်ႇၺသၢတ်ႈ ဢမ်ႇမီးသင်ႇၶႃႇရ ဝိၺ်ႇၺၢၼ်ႇ သၺ်ႇၺႃႇလႄႈဝေႇတၼႃႇ ႁူမ်ႈၼမ်ၶၼ်ႇထႃႇသီႇပိူင်။ ဢၢႆႈရူႇပတႃႇသ လႆႈႁၼ်ၶုၼ်သၢင်ဢသၺ်ႇၺသၢတ်ႈၵေႃႉၼိုင်ႈ ၸုၵ်းၶႃၶွၼ်လဵဝ် ပုၵ်းႁူဝ်သေ ၵူမ်ႈၼႃႈတူၺ်းႁူဝ်မႄႈတိၼ်ယူႇ ဢမ်ႇတူင်ႉ။ ဢၢႆႈတႃႇသ ယိပ်းၵမ်းတူၺ်း ၼိူဝ်ႉမၼ်းမိူၼ်ၵူၼ်းၼွၼ်းလပ်းဝႆႉ။ ထမ်ႇမတႃႇၵူၼ်းၼွၼ်းလပ်း ပိူၼ်ႈမီးၸႂ်ယူႇ၊ မၼ်းၼႆ ၸႂ်ၵေႃႈဢမ်ႇမီး၊ တၢႆၼႆၵေႃႈဢမ်ႇၸႂ်ႈ။ မၼ်းၸင်ႇထၢမ်ပေႃႈလဵင်ႉမၼ်းဝႃႈ ၶိင်းသင်ၸုၵ်းၶႃၶွၼ်လဵဝ် ဢမ်ႇတူင်ႉမိူၼ်တေႃမႆႉဝႆႉ၊ တေဝႃႈတၢႆ ၼိူဝ်ႉမၼ်းသမ်ႉမိူၼ်ၵူၼ်းၼွၼ်းလပ်း၊ တေဝႃႈၼွၼ်းလပ်း သမ်ႉဢမ်ႇမီးၸႂ်။ မၼ်းႁဵတ်းၽိတ်းသင် ၸင်ႇလႆႈမႃးၸုၵ်းတဵၼ်ႈၶွၼ်လဵဝ်ယူႇ။ ၵမ်ႈၽွင်ႈၼင်ႈ ၵမ်ႈၽွင်ႈၼွၼ်း မိူၼ်တင်းတေႃမႆႉပုတ်းမႆႉ ၵွၼ်ႈလိၼ်ၵွၼ်ႈႁိၼ်။ ပေႃႈလဵင်ႉမႄႈလဵင်ႉမၼ်းတွပ်ႇဝႃႈ ဢသၺ်ႇၺသၢတ်ႈ ဢမ်ႇမီးၸႂ်တွင်းႁူႉၸဵတ်းပိူင်ၼၼ်ႉ မိူဝ်ႈမၼ်းယူႇမိူင်းၵူၼ်း ၵႃႇယႃႇၼုသတိပထၢၼ်ႇပိၺ်ႇၺႃႇလႄႈ ဢႃႇၼႃႇပႃႇၼႃႇၼုသတိပထၢၼ်ႇပိၺ်ႇၺႃႇ မိူဝ်ႈၸၢၼ်ႈၸႂ်ဝိၺ်ႇၺၢၼ်ႇႁူႉလႄႈ သၺ်ႇၺႃႇတွင်းသေ လႆႈမႃးပဵၼ်သၢင်ၸုၵ်းၶႃၶွၼ်လဵဝ် ၼင်ႈယူႇ ၼွၼ်းယူႇ မိူၼ်ပုတ်းမႆႉ ပုတ်းတွင်ႇၸိူင်ႉၼႆယဝ်ႉ။ မၼ်းႁဵတ်းၵႃႇယႃႇၼုသတိပိၺ်ႇၺႃႇလႄႈ ဢႃႇၼႃႇပႃႇၼႃႇၼုသတိပိၺ်ႇၺႃႇ ဢဝ်ၽႅၼ်ႇႁူမ်ႇႁူဝ်ၵူမ်ႈႁူဝ်သေ ပႆယဝ်ႉ ပႆယဝ်ႉ ၼင်ႈယဝ်ႉ ၼင်ႈယဝ်ႉ ၼွၼ်းယဝ်ႉ ၼွၼ်းယဝ်ႉ။ လွင်ႈယၢင်ႈ ပႆ ၸုၵ်း ၼွၼ်း ၼင်ႈ ပွင်းဝႅပ်ႈ ၶဝ်ႈဢွၵ်ႇၼၼ်ႉ ပဵၼ်ဝႃႇယေႃးထၢတ်ႈ ရုပ်ႈဢဝ်ပဵၼ်။ ဢၼ်ၸႂ်ႉဝႃႇယေႃးထၢတ်ႈ ရုပ်ႈပဵၼ်ၼၼ်ႉ ပဵၼ်ၸႂ် ႁွင်ႉဝႃႈ ၸိတ်ႉတသဝႃႇယေႃးထၢတ်ႈ။ ပဵၼ်ရုပ်ႈလႄႈသင်ႇၶႃႇရ ရုပ်ႈၶၼ်ႇထႃႇလႄႈ သင်ႇၶႃႇရၶၼ်ႇထႃႇ။ ဢၼ်ႁူႉယၢင်ႈပႆ ၸုၵ်းၼွၼ်း ပွင်းဝႅပ်ႈ ၶဝ်ႈဢွၵ်ႇၼၼ်ႉ ပဵၼ်ဝိၺ်ႇၺၢၼ်ႇၶၼ်ႇထႃႇ။ ဢၼ်တွင်း ယၢင်ႈယဝ်ႉ ၸုၵ်းယဝ်ႉ ၼင်ႈယဝ်ႉ ၼွၼ်းယဝ်ႉ ပူင်းယဝ်ႉ ဝႅပ်ႈယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ပဵၼ်သတိ ႁွင်ႉသၺ်ႇၺႃႇၶၼ်ႇထႃႇ။ ဢၼ်ႁပ်ႉ ယၢင်ႈယဝ်ႉ ၸုၵ်းယဝ်ႉ ၼင်ႈယဝ်ႉ ၸိူဝ်းၼၼ်ႉ ပဵၼ်ဝေႇတၼႃႇၶၼ်ႇထႃႇ။ မၼ်းဝူၼ်ႉႁၼ်ဝႃႈ ဢၼ်မီးႁူႉလႄႈတွင်း ဝိၺၢၼ်ႇလႄႈသၺ်ႇၺႃႇၼႆႉ ပဵၼ်တုၵ်ႉၶယဝ်ႉ။ မီးတုၵ်ႉၶ ယွၼ်ႉၵွပ်ႈမီးႁူႉလႄႈတွင်း။ ပေႃးဢမ်ႇမီးႁူႉလႄႈတွင်းယဝ်ႉ တုၵ်ႉၶၵေႃႈဢမ်ႇမီး။ သုၶၵိူတ်ႇ မီးရုပ်ႈၵူၺ်း ၸုၵ်းယူႇ ၼင်ႈယူႇ ၼွၼ်းယူႇႁင်းမၼ်း တုၵ်ႉၶဢမ်ႇမီးၵတ်းယဵၼ်ယဝ်ႉ။ ဢိမ်ႇမိူဝ်ႇၸႂ်ဝိၺၢၼ်ႇႁူႉလႄႈသၺ်ႇၺႃႇတွင်း ၸေႇတသိၵ်ႈသတိလႄႈ မႃးပဵၼ်ဢသၺ်ႇၺသၢတ်ႈ တွင်းႁူႉၸဵတ်းပိူင်ဢမ်ႇမီး မိူၼ်ပုတ်းမႆႉ ၵွၼ်ႇႁိၼ် ၸုၵ်းၶႃၶွၼ်လဵဝ် ၼင်ႈယူႇ ၼွၼ်းယူႇ ဢမ်ႇတုင်ႉယဝ်ႉ။ ဢႃႇယုယူႇ 500 ၵမ်ႇၽႃႇ ပေႃးတဵမ်ယဝ်ႉ ၸီႇဝိတရုပ်ႈမၼ်းၶၢတ်ႇ ယွၼ်ႉဢႃႇသိၼ်ႇၼၵၢမ်ႇလႄႈ ဢသၼ်ႇၼၵၢမ်ႇဢမ်ႇမီး ၸင်ႇဢမ်ႇတၼ်းဢဝ်ၵမ်ႇမၼိမိတ်ႈ ၵႃႇမၼိမိတ်ႈလႄႈ ၵတိၼိမိတ်ႈ မိူင်းၽီမိူင်းၵူၼ်းၼၼ်ႉ ဢမ်ႇပဵၼ်လႆႈ။ ၵတတ်ႉတႃႇၵမ်ႇ ၵမ်ဝိုတ်ႉပႅတ်ႈ ဢဝ်ပူၼ်ႉၵႂႃႇထိုင်မိူင်းမႃႉသေတူဝ် မူ မႃ မႃႉ မႅဝ်း ၵိူတ်ႇပဵၼ်တိရိတ်ႉသၢၼ်ႇယဝ်ႉ။